ของเราก็มีครับ เฮ้ย มีใครมา မႂ်ႇသုင်ၶႃႈ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ တီႈၶႃႈႁၵ်ႉၵူႈၵေႃႉ လႄႈ ၼပ်ႉထိုဝ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ၵမ်းၼႃႈ ထွမ်ႇလႆႈသဵင်ၵမ်း။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ၶႃႈတွင်ႈထွမ်ႇလႆႈသဵင်ႁႂ်ႈၵမ်း။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈ ပေႃးၶႂ်ႈပဵၼ်သထေး ပေႃးၶႂ်ႈပဵၼ်သထေး ပေႃးၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၸိူဝ်ႉၽၼ်း ၼႃႇ ၸိူဝ်ႉၽၼ်း ၸိူဝ်ႉၽၼ်းၵူၼ်းမီး ၸိူဝ်ႉၽၼ်းပဵၼ်သထေး မၼ်းမိူၼ်ၼင်ႇ ႁဝ်းၵႂႃႇၽုၵ်ႇၶဝ်ႈ ႁဝ်းၵႂႃႇႁဵတ်းၼႃး ႁဝ်းၵႂႃႇႁဵတ်းႁႆႈ ၶဝ်ႈပိူၵ်ႇႁဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸိူဝ်ႉၽၼ်းမၼ်းၼေႃႈ။ ၶဝ်ႈပိူၵ်ႇႁဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸိူဝ်ႉၽၼ်းမၼ်း။ ႁဝ်းဢဝ်ၶဝ်ႈႁၢဝ်ႉၵႂႃႇၽုၵ်ႇ ႁဝ်းၵေႃႈတေလႆႈၵိၼ်ၶဝ်ႈႁၢဝ်ႉ၊ ႁဝ်းဢဝ်ၶဝ်ႈၼဵဝ်ၵႂႃႇၽုၵ်ႇ ႁဝ်းၵေႃႈတေလႆႈၵိၼ်ၶဝ်ႈၼဵဝ်၊ ႁဝ်းဢဝ်ၶဝ်ႈလႅင်ၵႂႃႇၽုၵ်ႇၼႃႇ ႁဝ်းၵေႃႈတေလႆႈၵိၼ်ၶဝ်ႈလႅင်၊ ႁဝ်းဢဝ်ၶဝ်ႈၶၢဝ်ၽုၵ်ႇ ႁဝ်းၵေႃႈတေလႆႈၵိၼ်ၶဝ်ႈၶၢဝ်။ မၼ်းပဵၼ်ၸိူဝ်ႉၽၼ်း ၵၢၼ်မၢၵ်ႈမီး ၸိူဝ်ႉၽၼ်း ပၢႆးမၢၵ်ႈမီး။ ပေႃးႁဝ်းႁဵတ်းႁႆႈ ႁဵတ်းၼႃး ႁဝ်းၵေႃႈလူဝ်ႇမီးၸိူဝ်ႉၶဝ်ႈပိူၵ်ႇ ၸိူဝ်ႉၶဝ်ႈဝၢၼ်ႇၶႅမ်ႉၶႅမ်ႉ ပုၼ်ႈတႃႇႁဝ်းတေပဵၼ် တူၼ်ႈၶဝ်ႈဢွၵ်ႇမႃး လႆႈၵိၼ်တႃႇပီတေမႃးတင်းပီ။ ဢၼ်ၼႆႉပိူၼ်ႈႁွင်ႉဝႃႈ ၸိူဝ်ႉၽၼ်းငႃး ၸိူဝ်ႉၽၼ်းၶဝ်ႈပိူၵ်ႇ ၸိူဝ်ႉၽၼ်းႁဵတ်းၼႃး ၸိူဝ်ႉၽၼ်းႁဵတ်းႁႆႈ။ ၵူၺ်းၵႃႈ ဢၼ်ၶႃႈတေမႃးလၢတ်ႈမိူဝ်ႈၼႆႉသမ်ႉ ၵူၼ်းၼႂ်းလုမ်ႈၾႃႉၼႆႉ ဢၼ်ပိူၼ်ႈမၢၵ်ႈမီး ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ယွၼ်းႁႂ်ႈပီႈၼွင်ႉတႆးႁဝ်း ၽူႈထွမ်ႇငိၼ်းႁဝ်းၶဝ် တင်ႈသတိထွမ်ႇလီလီ ပေႃးဝႃႈ ႁဝ်းၶႃႈလၢတ်ႈဝႃႈ ၶေႃႈၵႂၢမ်းႁဝ်းၼႆႉ လၢတ်ႈၸိူင်ႉႁိုဝ် ႁဝ်းတေလႆႈၸိူင်ႉၼၼ်၊ ႁဝ်းဝႃႈၸိူင်ႉႁိုဝ် ႁဝ်းတေပဵၼ်ၸိူင်ႉၼၼ်၊ ႁဝ်းလၢတ်ႈၸိူင်ႉႁိုဝ် ႁဝ်းတေၺႃးၸိူင်ႉၼၼ်။ မၼ်းမီးႁႅင်းထၢတ်ႈ မိူၼ်ၸိူင်ႉၼင်ႇသၢၼ်ႇလႅၵ်ႈ ဢၼ်တႃႁဝ်းတူၺ်းဢမ်ႇႁၼ်ၼႃႇ၊ ဢၼ်တႃႁဝ်းတူၺ်းဢမ်ႇႁၼ်။ ၵူၺ်းၵႃႈ ႁႅင်းထၢတ်ႈ လွင်ႈလၢတ်ႈၵႂၢမ်းၼႆႉ မၼ်းၶိုၼ်းၶဝ်ႈမႃးတိူဝ်းၼႂ်းတူဝ်ႁဝ်း မိူၼ်ၼင်ႇႁဝ်းလၢတ်ႈၼၼ်ႉ။ ပေႃးႁဝ်းလႃႇပိူၼ်ႈ ပေႃးႁဝ်းထႃႉပိူၼ်ႈ ပေႃးႁဝ်းၵိၼ်ပိူၼ်ႈ ပေႃးပိူၼ်ႈဢမ်ႇဢဝ် ၸဝ်ႈၵဝ်ႇတေလႆႈႁပ်ႉၶိုၼ်းသဵင်ႈသဵင်ႈ။ ပေႃးဝႃႈ ဢၼ်တီႈႁဝ်းသွၼ်ၵၼ် တီႈႁဝ်းၵႂႃႇၶိုၼ်ႈႁဵၼ်းၶိုၼ်ႈသွၼ်ၼႆႉ ပိူၼ်ႈဝႃႈ မီးၵူၼ်းမၢင်ၵေႃႉ ၵႆႉၵႆႉလၢတ်ႈဝႃႈ ဢမ်ႇမီးငိုၼ်းၼႆဝႃႈ။ ပေႃးဝႃႈ သူပ်းႁဝ်းၼႆႉ ၵႆႉၵႆႉလၢတ်ႈဝႃႈ ဢမ်ႇမီးငိုၼ်းၼႆၼႆႉ ဢွၵ်းဢေႃႁဝ်းၼႆႉ လႆႈႁပ်ႉၵႂၢမ်းသင်ႇဝႃႈ ဢမ်ႇမီးငိုၼ်းၼႆဝႃႈ။ ဢွၵ်းဢေႃႁဝ်းၼႆႉ လႆႈႁပ်ႉၵႂၢမ်းသင်ႇဝႃႈ ဢမ်ႇမီးငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၵႃႇၼႃႈ ပေႃးတေလၢတ်ႈၵႂၢမ်းၼိုင်ႈၶေႃႈ ႁႂ်ႈၸဵၼ်းၸႃးလီလီ ႁႂ်ႈဝူၼ်ႉတူၺ်းလီလီ ႁႂ်ႈသတိ ဝီႇရိယ ယဝ်ႉၵေႃႈ ထတ်းသၢင်တူၺ်း ၶေႃႈၵႂၢမ်းဢၼ်ၸဝ်ႈၵဝ်ႇတေလၢတ်ႈၼၼ်ႉ။ ၶေႃႈၵႂၢမ်းဢၼ်ဝႃႈ ဢမ်ႇမီးငိုၼ်း ဢၼ်ဝႃႈၼၼ်ႉ ယႃႇပေလၢတ်ႈလႃးလႃး ယႃႇပေလၢတ်ႈလႃးလႃးၼႃႈ။ ၶေႃႈၵႂၢမ်းဢၼ်ဝႃႈ ဢမ်ႇမီးငိုၼ်း ဢၼ်ဝႃႈၼႆႉ ယႃႇပေလၢတ်ႈ။ ၵွပ်ႈပိူဝ်ႈမၼ်းပဵၼ်ထၢတ်ႈ တေႁဵတ်းႁႂ်ႈၵူၼ်းႁဝ်းၼႆႉ ပဵၼ်ၵူၼ်းဢမ်ႇမီးငိုၼ်း ႁဵတ်းၼၼ်ၵႂႃႇတိၵ်းတိၵ်းဢႃႈ။ မိူၼ်ၼင်ႇဢၼ်လုင်းသြႃႇမႃးလၢတ်ႈမိူဝ်ႈၵၢင်ဝၼ်းၼၼ်ႉ ၵႂၢမ်းသၢမ်ၶေႃႈ ဢမ်ႇလီလၢတ်ႈ ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉၵေႃႈ ယႃႇပေလၢတ်ႈလႃးလႃး။ ၸမ်ႉပႆႇႁဵတ်း ၸမ်ႉပေႃးလၢတ်ႈဝႃႈ ဢမ်ႇပဵၼ်လႆႈဢႃႈ ၼႆၵေႃႈ ယႃႇပေလၢတ်ႈၼႃႈ။ မၼ်းယၢပ်ႇၼႃႇ ဢၼ်ၼႆႉၵေႃႈ ယႃႇပေလၢတ်ႈလႃးလႃး။ ႁဝ်းတမ်ႉပႆႇလႆႈႁဵတ်းတူၺ်း ႁဝ်းတမ်ႉပႆႇလႆႈၶတ်းၸႂ်တူၺ်း ၸမ်ႉပေႃးဝႃႈ မၼ်းယၢပ်ႇၼႃႇယဝ်ႉ ယႃႇပေဝႃႈလႃးလႃး။ မၼ်းဢမ်ႇပဵၼ်လႆႈ ဢၼ်ဝႃႈၼၼ်ႉၵေႃႈ ယႃႇပေလၢတ်ႈလႃးလႃး။ ႁဝ်းတမ်ႉပႆႇလႆႈႁဵတ်းတူၺ်း သူပ်းႁဝ်း ၸမ်ႉပေႃးဝႃႈ မၼ်းဢမ်ႇပဵၼ်လႆႈၼႆ ယႃႇပေလၢတ်ႈလႃးလႃး ယႃႇပေလၢတ်ႈလႃးလႃး။ ပေႃးဝႃႈ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ႁႅင်းၸၼ်ၼႆဝႃႈ ႁႅင်းၸၼ် แรงดึงดูด ႁႅင်းၸၼ် ဢၼ်ဝႃႈ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ သၢၼ်လႅၵ်ႈၼၼ်ႉၼႃႇ မၼ်းၸၼ်ဢဝ်မႄႈလဵၵ်း မႃးၸူႉၵၼ်ၼႃႇ။ ပေႃးႁဝ်းၶႂ်ႈႁူႉဝႃႈ ႁႅင်းၸၼ်ၼႆႉ မီးတီႈလႂ်ၼႆ သူဢဝ်မၢၵ်ႇႁိၼ်ၼႆႉ ပိုတ်ႇၶိုၼ်ႈၽႃႉတူၺ်းလူး။ မၢၵ်ႇႁိၼ်ၼႆႉ တေတူၵ်းၶိုၼ်ႈမႃးၸူးႁဝ်းၶိုၼ်းၼိုင်ႈ။ ၼၼ်ႉၼႃႇ ၵွပ်ႈပိူဝ်ႈႁႅင်းၸၼ်မၼ်း မီးတီႈလိၼ်ၼႆႉၼႃႇ ၵွပ်ႈပိူဝ်ႈႁႅင်းၸၼ်မၼ်းမီးတီႈလိၼ်။ ဢဝ်မၢၵ်ႇႁိၼ်ပိုတ်ႇၶိုၼ်ႈၽႃႉတူၺ်းလႃႈ မၼ်းၵေႃႈၶိုၼ်းတူၵ်းမႃးၸူးႁဝ်းၶိုၼ်းၵူၺ်း။ ပေႃးႁဝ်းလၢတ်ႈၶေႃႈၵႂၢမ်း မဵဝ်းလႂ်ၵေႃႈယဝ်ႉ ႁဝ်းလၢတ်ႈၸိူင်ႉႁိုဝ်ၵေႃႈယဝ်ႉ ႁဝ်းတေၺႃးၸိူင်ႉၼၼ်။ ပေႃးႁဝ်းၵႆႉၵႆႉလၢတ်ႈ ၵႆႉၵႆႉလၢတ်ႈ ၵႆႉၵႆႉလၢတ်ႈၼႆႉ မၼ်းတေၸပ်းယၢမ်ႈ။ ပေႃးမၼ်းၸပ်းယၢမ်ႈယဝ်ႉၼႆၼႆႉ ဢမ်ႇႁူႉတူဝ် လိုမ်းတူဝ် လူင်တူဝ်လိုမ်းၶိင်းဢႃႈ ဝႃႈလၢတ်ႈဢီႈသင်ဢွၵ်ႇၵႂႃႇ လၢတ်ႈဢီႈသင်ဢွၵ်ႇၵႂႃႇတီႈသူပ်းၼႆႉ မၼ်းသတိဢႃႈ။ ၵွပ်ႈပိူဝ်ႈပဵၼ်ၵူၼ်းတီႈယၢမ်ႈလၢတ်ႈၸိူင်ႉၼၼ် ၵႆႉၵႆႉလၢတ်ႈၸိူင်ႉၼၼ် ႁႄႉလႄႈ ဢဝ်ၸပ်းယၢမ်ႈၵႂႃႇ။ ပေႃးၸပ်းယၢမ်ႈၵႂႃႇၼႆ ၶဝ်ႁွင်ႉဝႃႈ ၸပ်းဢၵျၢင်ႉ။ ပေႃးပဵၼ်ဢၵျၢင်ႉယဝ်ႉၼႆၼႆႉ မၼ်းဢမ်ႇမေႃမီးလႆႈယဝ်ႉ။ တႃႇတေမီးငိုၼ်းဢၼ်ၼၼ်ႉၼႃႇ မၼ်းဢမ်ႇမီးငိုၼ်းလႆႈယဝ်ႉ။ တႃႇတေမၢၵ်ႈမီးဢၼ်ဝႃႈၼၼ်ႉ မၼ်းဢမ်ႇမၢၵ်ႈမီးလႆႈယဝ်ႉ။ ၵွပ်ႈပိူဝ်ႈဝႃႈႁဵတ်းသင် ၵွပ်ႈပိူဝ်ႈဝႃႈ သူပ်းႁဝ်းၼႆႉ ၵွပ်ႈပိူဝ်ႈဝႃႈ သူပ်းႁဝ်းၼႆႉ သူပ်းၵိၼ်ၽိတ်ႉၵိၼ်ၵိူဝ် တေလၢတ်ႈသင်ၵေႃႈ ဢမ်ႇၸဵၼ်းၸႃးလီလီ ဢမ်ႇဝူၼ်ႉလီလီ လႃႈလီလၢတ်ႈလိတ်ႈလူင်းၵႂႃႇ ဢဝ်ၵႂၢမ်းမၼ်းဢွၵ်ႇၵႄႈၶဵဝ်ႈ ဢဝ်ၵႂၢမ်းမၼ်းလၼ်ႇ လၢတ်ႈလိတ်ႈလူင်းၵႂႃႇ။ ႁဵတ်းၼၼ်ႁေ လၢတ်ႈၶိူဝ်းၶိူဝ်းယႂ်းယႂ်း လၢတ်ႈသမ်ႉသမ်ႉ ႁိုင်မႃးသမ်ႉပဵၼ်တၢင်းယၢမ်ႈ သမ်ႉၸပ်းယၢမ်ႈမႃးၵမ်းၼႆႉ။ ၵႂႃႇတီႈလႂ်ၵေႃႈ တေလၢတ်ႈၸိူင်ႉၼၼ်ၼႃႇ။ ၵႂႃႇတီႈလႂ်ၵေႃႈ တေလၢတ်ႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းၸပ်းယၢမ်ႈၼၼ်ႉလႄႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလႆႈသတိၵၼ်ၼႃႇ ႁႂ်ႈလႆႈသတိၵၼ် ဝႃႈတၢင်းလၢတ်ႈၼႆႉ ႁဵတ်းႁႂ်ႈၵူၼ်းႁဝ်းၽၢၼ်ႁႃႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ တၢင်းလၢတ်ႈၼႆႉ ႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းမီးႁႃႉ။ ပဵၼ်ယွၼ်ႉတၢင်းလၢတ်ႈၸဝ်ႈၵဝ်ႇၼၼ်ႉလႄႈ။ ပေႃးဝႃႈၸဝ်ႈၵဝ်ႇဝႃႈ ၶႃႈၼႆႉပဵၼ်ၵူၼ်းၵၢမ်ႇလီဢေႃႈ၊ ၶႃႈၼႆႉပဵၼ်ၵူၼ်းၵုသူဝ်ႇလီဢေႃႈ၊ ၶႃႈၼႆႉပဵၼ်ၵူၼ်းလၢပ်ႈလီဢေႃႈ၊ ၶႃႈၼႆႉ ၵုသူဝ်ႇၵၢမ်ႇလီၼႃႇ ဝႃႈတူၺ်းၸိူင်ႉၼၼ်လႄႈ ဝႃႈတူၺ်းၸိူင်ႉၼၼ်လႄႈ တေလီၶိုၼ်ႈမႃး။ တီႈႁူင်းႁဵၼ်းတီႈမိူင်းထႆးၼႆႉ ႁူင်းႁဵၼ်း လွၼ်ႉၵျွင်း ၼိုင်ႈႁွင်ႈၼႆႉမီး 60 ၵေႃႉ၊ မီးႁူင်းႁဵၼ်းသွင်ႁွင်ႈၸပ်းၵၼ်။ တႃႇႁွင်ႈၼိုင်ႈၼႆႉ ၽုၵ်ႇမွၵ်ႇဝႆႉ ၼႃႈႁူင်းႁဵၼ်း၊ ယဝ်ႉၵေႃႈ ႁူတ်းၼမ်ႉၵူႈဝၼ်း၊ ယဝ်ႉၵေႃႈ ဢၢမ်းမွၵ်ႇၶဝ်ဝႃႈ မွၵ်ႇၶဝ်ၼႆႉၼုမ်ႇၼႃႇ၊ မွၵ်ႇၶဝ်ၼႆႉတူၼ်ႈလီၼႃႇ၊ မွၵ်ႇၶဝ်ၼႆႉတေမွၵ်ႇတဵမ်တင်းသူၼ်ၼႃႇ။ ဢၢမ်းၵူႈဝၼ်း ႁူတ်းၼမ်ႉၵူႈဝၼ်း ယွင်ႈဢၢမ်းၵူႈဝၼ်းၼႃႇ။ ၵမ်းၼႆႉ ထႅင်ႈႁူင်းႁဵၼ်း ထႅင်ႈႁွင်ႈၼိုင်ႈသမ်ႉ မီးလုၵ်ႈႁဵၼ်း 60 ၵေႃႉမိူၼ်ၵၼ်။ ၶူးမၼ်းသမ်ႉလၢတ်ႈဝႃႈ ႁႂ်ႈလႃႇၵူႈဝၼ်း၊ ၵႂႃႇလႃႇၵူႈဝၼ်းဢႃႉ။ ပေႃးတေၶဝ်ႈႁူင်းႁဵၼ်းၼႆၵေႃႈ ၸီႉ ဢဝ်မိုဝ်းၸီႉႁႂ်ႈဝႃႈ မွၵ်ႇၽႅင်ႉ မွၵ်ႇလိူင် မွၵ်ႇတူၼ်ႈၼဝ်ႈ မွၵ်ႇၸိူဝ်းၼႆႉ ဢမ်ႇၵျႃႉ၊ မီးတူၼ်ႈလၢႆလၢႆ မီးမွၵ်ႇ တိုၵ်ႉမွၵ်ႇၽႅင်ႉ၊ တီႈလိၼ်ၵေႃႈၽႅင်ႉ တိုၵ်ႉမွၵ်ႇၵေႃႈၽႅင်ႉ၊ ဝႃႈၸိူင်ႉၼႆ ၵူႈဝၼ်း ၵူႈဝၼ်း ၵူႈဝၼ်းဢႃႉ။ ပိူၼ်ႈႁဵတ်းၼႄၵူၼ်းၼႆႉၼႃႇ။ ၵမ်းၼႆႉ ပေႃးဝႃႈလႆႈ 3 လိူၼ်ဝႃႈၼႃႇ၊ ပေႃးလႆႈ 3 လိူၼ်ၼႃႇ ၼႆၼႆႉ ၽၢႆႇဢၼ်တီႈၶဝ်လၢတ်ႈလီလီၼၼ်ႉၼႃႇ၊ ၽၢႆႇဢၼ်ဝႃႈ တူၼ်ႈမွၵ်ႇၶဝ်ၼႆႉႁၢင်ႈလီၼႃႇ၊ တူၼ်ႈမွၵ်ႇၶဝ်ၼႆႉၼုမ်ႇၼႃႇ၊ မွၵ်ႇၶဝ်ၼႆႉတေမွၵ်ႇတဵမ်တူဝ်တင်းသူၼ်ၼႃႇ၊ မွၵ်ႇၶဝ်တေႁွမ်ဢႃႉ၊ မွၵ်ႇၶဝ်တေၵီႈဢႃႉ၊ ဢၼ်တီႈဢၢမ်းၵူႈဝၼ်းၵူႈဝၼ်းၼၼ်ႉၼႃႇ တူၼ်ႈမၼ်းၵေႃႈၼုမ်ႇ မႂ်မၼ်းၵေႃႈၶဵဝ် မွၵ်ႇမၼ်းၵေႃႈႁွမ် ႁၢင်ႈလီၵူႈတူၼ်ႈဝႃႈဢေႈ။ ဢၼ်ၼႆႉ ႁူင်းႁဵၼ်းလဵဝ်ၵၼ် ၶႅၼ်ႇၵၼ် ၶႅၼ်ႇၵၼ်ၽႃဢုတ်ႇၽႃလဵဝ်ဝႆႉၶႃႈ။ ပိူၼ်ႈၶႂ်ႈပျႃးၼႄၵူၼ်းဝႃႈ ၵႂၢမ်းလၢတ်ႈႁဝ်းၼႆႉ ၸွင်ႇမၼ်းမီးႁႅင်း၊ ၵႂၢမ်းလၢတ်ႈႁဝ်းၼႆႉ ႁႅင်းထၢတ်ႈမၼ်းပဵၼ်ႁိုဝ်ၼႆ ၶႂ်ႈပျႃးၼႄၵူၼ်းႁဝ်း။ ပိူၼ်ႈသွၼ်တူဝ်ထူပ်းၶႃႈ၊ ပိူၼ်ႈသွၼ်တူဝ်ထူပ်း။ ၵမ်းၼႆႉ ပေႃးႁဝ်းၶႃႈ လဵပ်ႈႁဵၼ်းတူၺ်း ၵူၼ်းဢၼ်တုၵ်ႉၶၶၢၼ်ၸႂ် ႁႃၵၢင်ၶမ်ႈၵိၼ်ၵၢင်ၼႂ် ႁႃၵၢင်ၼႂ်ၵိၼ်ၵၢင်ၶမ်ႈၼႆၵေႃႈ ၶဝ်တိုၼ်းဢမ်ႇမေႃလၢတ်ႈၵႂၢမ်းလီၶႃႈ။ ၵူၼ်းၸိူဝ်းၼႆႉၼႃႇ ၶဝ်တိုၼ်းဢမ်ႇမေႃလၢတ်ႈၵႂၢမ်းလီ။ ၵႂႃႇဢုပ်ႇတူၺ်းၶဝ်လႃႈ ဢမ်ႇလူဝ်ႇတင်ႈၼႃႈတင်ႈတႃႁင်ဢႃႈ၊ သိုဝ်ႉၶဝ်ႈလီၽၵ်းဝၢၼ်ၵႂႃႇ တွၼ်ႈၶဝ်လႆႈဢုပ်ႇတူၺ်းၶဝ်လႃႈ။ ၶဝ်တိုၼ်းဢမ်ႇမေႃလၢတ်ႈၶေႃႈၵႂၢမ်းဢၼ်ဝႃႈယုၵ်ႉယွင်ႈ တူဝ်ၸဝ်ႈၵဝ်ႇၼႆႉ ၶဝ်တိုၼ်းဢမ်ႇမေႃႁႂ်ႈၶေႃႈၶႃႈ။ ၵႂႃႇၼင်ႈဢုပ်ႇပဵၼ်ၸူဝ်ႈမူင်းၵေႃႈ ၶဝ်တိုၼ်းဢမ်ႇမေႃဢုပ်ႇၼႃႇ၊ ၶဝ်တိုၼ်းဢမ်ႇမေႃဢုပ်ႇ။ တႃႇတေယုၵ်ႉယွင်ႈတူဝ်ၸဝ်ႈၵဝ်ႇၼႆႉ ၵူၼ်းႁဝ်းၶႃႈၼႆႉ ပိူၼ်ႈသွၼ်ဝႃႈ ႁႂ်ႈမေႃယုၵ်ႉယွင်ႈတူဝ်ၸဝ်ႈၵဝ်ႇၼႆၶႃႈဝႃႈၼႃႇ၊ ႁႂ်ႈမေႃယုၵ်ႉယွင်ႈတူဝ်ၸဝ်ႈၵဝ်ႇ။ မိူၼ်ၼင်ႇႁိုဝ်ၼႆၼႃႇ ပိူၼ်ႈလၢတ်ႈၶႃႈ၊ ႁဝ်းၶႃႈတေသမ်ႉၼႄသူၸဝ်ႈၼႃႇ။ ပိူၼ်ႈလၢတ်ႈဝႃႈ ပေႃးႁဝ်းၼွၼ်းၼေႃႈ၊ ပေႃးႁဝ်းၼွၼ်းႁေၵေႃႈ ႁဝ်းတိုၼ်ႇမႃးၼႃႇ၊ ႁဝ်းၵေႃႈလၢတ်ႈဝႃႈ ၽၵ်းၵၢင်ယုင်းဢိူဝ်ႈ ၶွပ်ႈၸႂ်ၼႃႇ၊ ၶမ်ႈဝႃးၼႆႉ လႆႈၼွၼ်းလပ်းလီတင်းၶိုၼ်း၊ ယုင်းၵေႃႈဢမ်ႇၶူပ်း မႅင်းၵေႃႈဢမ်ႇၶူပ်း၊ ၵွပ်ႈပိူဝ်ႈမီးၽၵ်းၵၢင်ယုင်း၊ ၶႃႈလႆႈၼွၼ်းၼႂ်းၽၵ်းၵၢင်ယုင်း ၶႃႈလႆႈၼွၼ်းလီၼႃႇ၊ ၶွပ်ႈၶုၼ်းၼႃႇ ၽၵ်းၵၢင်ယုင်း ၼႆဝႃႈ။ ပေႃးတိုၼ်ႇမႃးၼႆ ႁႂ်ႈလၢတ်ႈတေႃႇၽၵ်းၵၢင်ယုင်း ႁႂ်ႈဝႃႈၼႆ၊ ၽၵ်းၵၢင်ယုင်းၼႆႉၼႃႇ လၢတ်ႈတေႃႇႁႂ်ႈၶွပ်ႈၸႂ် ၵျေးၸူးတၢင်ႇမၼ်းႁေ။ ၵမ်းၼႆႉ မွၼ်ႁူဝ်ၵေႃႈဝႃႈၼၼ်ၼႃႇ၊ ဢလူဝ်း မွၼ်ႁူဝ်လီၼႃႇ ဢူၼ်ႈၼုမ်ႇၼုမ်ႇ၊ ၶမ်ႈဝႃးလႆႈၼွၼ်းလပ်းတင်းၶိုၼ်း၊ ပေႃးဢမ်ႇမီးမွၼ်ႁူဝ်တႄႉ ၶီႈၵွၼ်ႈၶေႃး ၶမ်ႈဝႃးၼႆႉ။ ၵတ်ႉၵႃႈမီးမွၼ်ႁူဝ် ၶႃႈလႆႈၼွၼ်းလပ်းလီၼႃႇ၊ မွၼ်ႁူဝ်ၼုမ်ႇၼုမ်ႇလီၼႃႇ ၼႆၼႃႇ။ ၵမ်းၼႆႉ ပေႃးလၢတ်ႈတေႃႇၽႃႈၵွပ်ႈၵေႃႈဝႃႈ ဢိူဝ်ႈ ၽႃႈၵွပ်ႈဢိူၺ်း ဢုၼ်ႇလီၼႃႇ ၵမ်းဝႃႈၼႆႉ လႆႈၼွၼ်းတင်းၶိုၼ်း လပ်းမႃးတင်းၶိုၼ်း ၶွပ်ႈၶုၼ်းၼႃႇ ၵျေးၸူးယႂ်ႇၼႃႇ ၶွပ်ႈၸႂ်ၼႃႇၼႆ လၢတ်ႈတေႃႇၸိူင်ႉၼႆၼႃႇ။ ဢီႈသင်ၵေႃႈယဝ်ႉ ပေႃးႁဝ်းလၢတ်ႈတေႃႇၶဝ် ၶဝ်ၵေႃႈလႆႈႁပ်ႉႁႅင်းၸႂ် လီၸႂ် ယိၼ်းၸူမ်းသေလႄႈ လီတေႃႇႁဝ်းၼႆၶႃႈဝႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈၵေႃႈပဵၼ်ၵူၼ်း သူၵေႃႈပဵၼ်ၵူၼ်း ႁဝ်းသွင်ၵေႃႉလူဝ်ႇဢုပ်ႇၵၼ်ၼႆ ဢမ်ႇပႆႇၸႂ်ႈၵွၼ်ႇဝႃႈ။ ဢၼ်ႁဝ်းလႆႈၸႂ်ႉ ဢၼ်ႁဝ်းလႆႈ ၵပ်းသိုပ်ႇၵၼ်ၼႃႇ လႆႈဢိင်ဢႃးၵူဝ်းၵၼ် လႆႈပိုင်ႈဢိင်ၵၼ် ၵူႈမဵဝ်းမဵဝ်း ဢၼ်ႁဝ်းၸႂ်ႉတိုဝ်းမႃး ၶိူင်ႈၸႂ်ႉၶူဝ်းတိုဝ်း တင်ႈတႄႇၽႃႉတဵမ် တင်ႈတႄႇၽႃႉၼေႃႈ မိတ်ႈ သဵမ် မေႃႈၶဝ်ႈမေႃႈၽၵ်း ၶူၵ်ႉၼမ်ႉၽိတ်ႉ လႄႈ ၽႃႈႁူမ်ႇၵူၼ်းၼွၼ်း ဝၢၼ်ႇၶဝ်ႈဝၢၼ်ႇၽၵ်း ၵူႈၸိူဝ်ႉၸိူဝ်ႉ ၵူႈပိူင်ပိူင်ၼႆႉ ႁႂ်ႈႁဝ်းမီးလွင်ႈ ၼပ်ႉယမ်ၶဝ်ႁေလႄႈ လၢတ်ႈတေႃႇၶဝ် ၶဝ်ၵေႃႈလီၸႂ်ၶႃႈဝႃႈၼႃႇ ၶဝ်လီၸႂ်ႁေလႄႈ ပၼ်ၵျေးၸူးႁဝ်းၶိုၼ်း။ မိူၼ်ၼင်ႇဝႃႈ ပေႃးႁဝ်းၶႃႈလႆႈၸႂ်ႉမေႃႈၶဝ်ႈၼႆႉ ပွင်ႇၵႂႃႇလႅဝ်ၵႂႃႇၼႆ ႁဝ်းၵေႃႈယႃႇပေယဵပ်ႇ ယႃႇပေထုပ်ႉ ယႃႇပေပိုဝ်ႉၼႃႇ ႁႂ်ႈဢဝ်ၵႂႃႇဝၢင်းဝႆႉတီႈတူၼ်ႈမႆႉလူင် ႁႂ်ႈလၢတ်ႈဝႃႈ ၶွပ်ႈၸႂ်ၼႃႇ ၵျေးၸူးယႂ်ႇၼႃႇ လႆႈၸႂ်ႉမႃးႁိုင်ယဝ်ႉ လႆႈဢႃးၵူဝ်းၵၼ်မႃးႁိုင်ယဝ်ႉ မိူဝ်ႈလဵဝ်ၼႆႉ မေႃႈၶဝ်ႈပွင်ႇဢႃႉ ၸဝ်ႈၵေႃႈလႆႈလိုဝ်ႈႁိူဝ်ႉဢႃႉ ၶွပ်ႈၶုၼ်းၼႃႇ တီႈလႆႈယူႇၸွမ်းၵၼ်မႃး တီႈလႆႈဢႃးၵူဝ်းၵၼ်မႃးၼႆႉ လၢတ်ႈတေႃႇမၼ်းလီလီ ႁႂ်ႈဢဝ်ဝၢင်းဝႆႉလီလီ တီႈတူၼ်ႈမႆႉလူင် ႁႂ်ႈတီႈတီႈ ၸိူင်ႉၼၼ်ၶႃႈဝႃႈ။ ဢၼ်ၼႆႉ ပိူၼ်ႈလိူမ်ႈသွၼ်ၵၼ်ၶႃႈၼႃႇ ပိူၼ်ႈသွၼ်ၵၼ် ပိူၼ်ႈသွၼ်ၵၼ်ဝႃႈ ဢၼ်ပိူၼ်ႈသွၼ်တေႃႈလဵဝ်ၼႆႉ ပိူၼ်ႈဝႃႈ ၵႂၢမ်းလၢတ်ႈၼႆႉၼႃႇ လၢတ်ႈၸိူင်ႉႁိုဝ် တေလႆႈၸိူင်ႉၼၼ်ၼႃႇ၊ လၢတ်ႈၸိူင်ႉႁိုဝ် တေလႆႈၸိူင်ႉၼၼ်။ ဢၼ်ပိူၼ်ႈသွၼ်တေႃႈလဵဝ်ၼႆႉၼႃႇ ၵွပ်ႈၼၼ် ႁဝ်းလူဝ်ႇၽိုၵ်းလၢတ်ႈ ၶေႃႈၵႂၢမ်းလီ လႄႈၵေႃႈ လၢတ်ႈႁႂ်ႈမီးဢထိပ်ႉပႄႇ ၵႃႇလ တေႇသ ၶၢဝ်းယၢမ်းၵေႃႈႁႂ်ႈမႅၼ်ႈ တီႈၵေႃႈႁႂ်ႈမႅၼ်ႈ။ ႁဝ်းလူဝ်ႇႁူႉ တီႈလႂ်လူဝ်ႇလၢတ်ႈ တီႈလႂ်လူဝ်ႇဝႄႈ တီႈလႂ်လူဝ်ႇလၢတ်ႈၸိူင်ႉႁိုဝ် ႁဝ်းလူဝ်ႇႁူႉ ႁူႉႁေ တွင်ႈၵႆႉလၢတ်ႈ။ ပေႃးႁဝ်းလၢတ်ႈၼႆ မၼ်းယုမ်ႉတေႃႇႁဝ်းဢႃႈ မၼ်းလီၸႂ်တေႃႇႁဝ်းဢႃႈ ၶိူင်ႈၸႂ်ႉၵူႈမဵဝ်းမဵဝ်း ဢၼ်ႁဝ်းၸႂ်ႉတိုဝ်းၼႆႉၼႃႇ။ ဢၼ်ၼႆႉ ဢမ်ႇလိူဝ်သေၵူၼ်းထူဝ်းထီႇဢႃႈ။ မိူဝ်ႈလဵဝ်ၼႆႉ ဢွၵ်ႇမႃးလၢတ်ႈဝႃႈ မီးသၢမ်ၶေႃႈၼႆဝႃႈ ပေႃးၵူၼ်းထူဝ်းထီႇၼႆႉ ၵူၼ်းထူဝ်းထီႇၼႆႉ ပေႃးဝႃႈ ဝၼ်းထီႇဢွၵ်ႇၼႆႉၼႃႇ ဝၼ်းတီႈထီႇတေဢွၵ်ႇၼႆႉ ပေႃးၽႂ်ထူဝ်းထီႇၵႂႃႇ ႁႂ်ႈဝႆႉၸႂ်ၵျေႃႇၵျေႃႇဝႃႈ ဝၼ်းၼၼ်ႉ ယႃႇပေၸႂ်လမ် ယႃႇပေလႃႇပိူၼ်ႈ ယႃႇပေၵိၼ်ပိူၼ်ႈ ယႃႇပေၸႂ်သုၵ်ႉသၵ်ႉဝႃႈ ဝၼ်းတီႈထီႇဢွၵ်ႇၼႆႉၼႃႇ။ ပေႃးတိုၼ်ႇမႃးၵေႃႈ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵျေႃႇၵျေႃႇ ႁဵတ်းၵၢၼ်ႁဵတ်းငၢၼ်း ၸွမ်းၼင်ႇၼႃႈတီႈပုၼ်ႈၽွၼ်းၸဝ်ႈၵဝ်ႇမီးၼၼ်ႉၼႃႇ ဝႆႉၸႂ်ၵျေႃႇၵျေႃႇ ယူႇႁဵတ်းၼၼ်ၼႃႇ။ ၼႂ်းၶေႃႈထီႉၼိုင်ႈၼႃႇ ဝႆႉၸႂ်ၵျေႃႇၵျေႃႇ။ ၶေႃႈထီႉသွင် ယႃႇပေၼုင်ႈၶူဝ်းပွင်ႇ ၶူဝ်းယွၵ်း ၶူဝ်းယဵပ်ႉ ၶူဝ်းၵုပ်းၼႆႉၼႃႇ ဝၼ်းတီႈထီႇဢွၵ်ႇၼႆႉၼႃႇ ဝၼ်းတီႈထီႇဢွၵ်ႇၼႆႉ သိူဝ်ႈႁဝ်းၼႆႉ ယႃႇပေၼုင်ႈဢၼ်ပွင်ႇ ဢၼ်ယွၵ်း ဢၼ်မီးႁူး ဢၼ်ၵုပ်းမၼ်းၼႃႇ ယႃႇပေၼုင်ႈၼႃႇ။ ၶေႃႈထီႉသွင်။ ၶေႃႈထီႉသၢမ်သမ်ႉၼႃႇ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ႁႂ်ႈၽိင်ႈၸႂ်လႆႈလႆႈၼႃႇ ယႃႇပေၸႂ်လမ်ၼႃႇ ယႃႇပေၸႂ်လမ်။ ယဝ်ႉၵေႃႈ ၶတ်းၸႂ်ႁႂ်ႈတူဝ်ၶိင်းႁဝ်းၼႆႉ မီးတၢင်းသိူဝ်းၸႂ် ဝၼ်းထီႇဢွၵ်ႇၼႆႉၼႃႇ။ မၼ်းၸင်ႇဝႃႈ ပေႃးပဵၼ်ၵူၼ်းမီးၶူၼ်ႁူဝ်ၵေႃႈ ဝီႁူဝ်ၶႅမ်ႉၶႅမ်ႉၼႃႇ၊ ပေႃးၵူၼ်းမီးၶူၼ်ႁူဝ်ၼမ်ၵေႃႈ ဝီႁူဝ်ၶႅမ်ႉၶႅမ်ႉ၊ ပေႃးၵူၼ်းမီးၵႃးၵေႃႈ ၵႂႃႇၸဵတ်ႉၵႃး ၵႂႃႇထူၵႃး ႁႂ်ႈႁေႃႈၵႃးၵႂႃႇလႄႇၼႃႇ။ ပေႃးၵူၼ်းမီးမႃၼႆၵေႃႈ ႁဵတ်းၵေႃႉမႃလီလီ၊ လုပ်ႈၵေႃႉႁူဝ်မႃႁေ လၢတ်ႈတေႃႇမႃႁေ သိုဝ်ႉတၢင်းၵိၼ်လဵင်ႉမႃႁေ။ ပေႃးၵူၼ်းမီးမႅဝ်းၼႆၵေႃႈ လုပ်ႈၵေႃႉႁူဝ်မႅဝ်းႁေ လဵင်ႉတၢင်းၵိၼ်မႅဝ်းႁေ ႁဵတ်းၵေႃႉမႅဝ်းႁေ။ ၼႂ်းဝၼ်းထီႇဢွၵ်ႇၼႆႉ ႁဵတ်းႁိုဝ်ၵေႃႈလႆႈ ႁႂ်ႈဝႆႉၸႂ်ၵျေႃႇၵျေႃႇ ၸွမ်းၼင်ႇငဝ်းလၢႆးဢၼ်ပၼ်ၼၼ်ႉၼႃႇ။ ဢိင်ၼိူဝ်ငဝ်းလၢႆးဢၼ်ၸဝ်ႈၵဝ်ႇႁူပ်ႉၺႃးယူႇ မိူဝ်ႈဝၼ်းၼၼ်ႉၼၼ်ႉ ဝၼ်းတီႈထီႇဢွၵ်ႇၼၼ်ႉ။ ႁႂ်ႈမေႃယူႇၸွမ်းငဝ်းလၢႆး ႁႂ်ႈမီးတၢင်းသိူဝ်းၸႂ် ၸႂ်ယႃႇပေသုၵ်ႉသၵ်ႉ ယႃႇပေၼုင်ႈၶူဝ်းယွၵ်ႈ ယဝ်ႉၵေႃႈ ယႃႇပေၸႂ်လမ် ၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းလမ်ႇလွင်ႈ ပုၼ်ႈတႃႇႁဝ်း။ သင်ဝႃႈ ႁဝ်းသမ်ႉတိူဝ်ႉထီႇတႄႉ ပေႃးၼႆ ႁဝ်းသမ်ႉလႆႈထီႇ ငိုၼ်းၼႆႉ သမ်ႉလႆႈမႃးပဵၼ်ၼမ်ထူၼ်ႈဢႃႈၼႃႇ ၼမ်ထူၼ်ႈ လႆႈၼမ်တႄႉၼႃႇ။ ၶႃႈၵေႃႈယၢမ်ႈလႆႈ ၶႃႈၵေႃႈယၢမ်ႈလႆႈထိုင် 80,000 ၼႃႇ ၶႃႈၵေႃႈယၢမ်ႈလႆႈ။ ၶႃႈၵေႃႈ ဢမ်ႇၸႂ်ႈဝႃႈ ၶႃႈႁဵတ်းၼၼ်ၼႆ ၶႃႈလႆႈ ဢမ်ႇၸႂ်ႈ။ မၼ်းယူႇယူႇ ႁႂ်ႈၵွင်လႆႈမႃး ၶႃႈၵေႃႈယိၼ်းလီ ၶႃႈၵေႃႈမႃးလၢတ်ႈသူၸဝ်ႈၼႃႇ ဝႃႈ ပေႃးဝၼ်းထီႇဢွၵ်ႇၼႆ ပႆၸႂ်ၵျေႃႇၵျေႃႇ ယူႇႁႂ်ႈၵေႃႈလႆႈ ႁႂ်ႈၸႂ်ၵျေႃႇ ယႃႇပေၸႂ်လမ် တေႃးသယႃႇပေဢွၵ်ႇ ၶူဝ်းယွၵ်ႈယႃႇပေၼုင်ႈၼႃႇ ဝၼ်းထီႇဢွၵ်ႇၼႆႉၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ႁႅင်းထၢတ်ႈ လွင်ႈမေႃယူႇ မေႃၵိၼ် မေႃထိင်းၸႂ် မိူဝ်ႈဝၼ်းထီႇဢွၵ်ႇ ဝၼ်းလဵဝ်ၵူၺ်းၼႃႇ။ သင်ဝႃႈႁဝ်းထိင်းလႆႈၵူႈဝၼ်း ၵူႈဝၼ်း ပေႃးၼႆ ႁဝ်းၵေႃႈတေပဵၼ်ၵူၼ်းလၢပ်ႈလီၼႃႇ ပဵၼ်ၵူၼ်းလၢပ်ႈလီ။ ၵမ်းၼႆႉ ႁဝ်းသတိတူၺ်းထႅင်ႈမဵဝ်းၼႃႇ သတိတူၺ်းထႅင်ႈမဵဝ်း။ ၵူၼ်းဢၼ်ၶဝ်လၢပ်ႈလီၼႆႉ ၶဝ်မေႃဝႆႉၸႂ်ၼႃႇ သူၸဝ်ႈၵေႃႈတူၺ်းလႃႈ။ ၵူၼ်းၵေႃႉလႂ်လၢပ်ႈလီ လႆႈငိုၼ်းၵူႈဝၼ်း ၵူႈဝၼ်းၼႆႉ တၢင်းလၢတ်ႈၵေႃႈမေႃၼႃႇ တၢင်းလၢတ်ႈၵေႃႈမေႃ လၢတ်ႈတေႃႇပိူၼ်ႈၵေႃႈမေႃ ၼမ်ႉၸႂ်ၶဝ်ၵေႃႈၶႅမ်ႉ ၵၢၼ်ၵပ်းသိုပ်ႇၵူၼ်းၵေႃႈလီ။ ၵူၼ်းၸိူဝ်းၼႆႉၼႆႉ ၶဝ်လႆႈငိုၼ်းၵူႈဝၼ်းၶႃႈ။ ၶႃႈႁၼ်ၶဝ်လႆႈငိုၼ်းၵူႈဝၼ်းၼႃႇ။ ၶႃႈႁဝ်းၶဝ်ၵေႃႈႁၼ် တီႈၶႃႈယူႇၼႆႉပဵၼ် ပိူၼ်ႈႁွင်ႉဝႃႈ ပွၵ်ႉၵူၼ်းၵႃႉၵူၼ်းၶၢႆၼႆၼေႃႈ။ ပိူၼ်ႈၶၢႆသႅင်ႇ ပိူၼ်ႈၽုၺ်ႇသႅင်ႇၵူႈဝၼ်းၵူႈဝၼ်းၼႃႇ ၼႃႇ။ ႁိူၼ်းလႂ်လႄႈ ဢမ်ႇၽိတ်းၵၼ် ဢမ်ႇလႃႇၵၼ် ပေႃးမိူင်းလႅင်းမႃးၵေႃႈ ႁၢင်ႈၶိူင်ႈႁၢင်ႈၽၢင် တၢင်ႇသွမ်းတေႃႇ ယဝ်ႉၵေႃႈ ႁၼ်ၶဝ်ၵၢင်ၼႂ်ၸဝ်ႉၵေႃႈ ယူႇယူႇၶဝ်ၵႆႉလွင်းသွမ်းႁေ ၼႃႇ ပေႃးၶဝ်ဢွၵ်ႇမႃးလၢႆႉသူတ်ႉၵေႃႈ ဢႃးလူဝ်း ၶႅမ်ႉၼႃႇ မေႃလၢတ်ႈ တၢင်းလၢတ်ႈၵေႃႈမေႃ တၢင်းလၢတ်ႈၵေႃႈမေႃ ယဝ်ႉၵေႃႈ ၽၢင်ႁၢင်ႈၶဝ်ၵေႃႈ ဢမ်ႇသုၵ်ႉဢမ်ႇသၵ်ႉႁႄႉၼႄႇ လၢပ်ႈၶဝ်လီၵူႈဝၼ်းၶႃႈ ၼႃႇ လၢပ်ႈၶဝ်လီၵူႈဝၼ်း။ ဢၼ်ၼႆႉမၼ်း တီႈၶႃႈမႃးလၢတ်ႈၼႆႉ ၶႃႈ ပေႃးပဵၼ်ၵူၼ်းမေႃလၢတ်ႈၼႆႉ ပဵၼ်ၵႂၢမ်းတႄႉၵႂၢမ်းဝႃႈၼႃႇ သူၸဝ်ႈဢဝ်ၵႂႃႇၸႂ်ႉတႄႉလႃႈ ၼႃႇ ဢဝ်ၵႂႃႇၸႂ်ႉတႄႉလႃႈ သူၸဝ်ႈတေႁၼ်ဢၵျူဝ်းၵူႈၵေႃႉ ၼႃႇ သူၸဝ်ႈႁၼ်ဢၵျူဝ်းၵူႈၵေႃႉ တေလႆႈၽွၼ်းလီၵူႈၵေႃႉ ၼႃႇ။ ၽိုၵ်းလၢတ်ႈၵႂၢမ်းလီ ၵႂၢမ်းတီႈဢမ်ႇမီးၽွၼ်းလီ ယႃႇပေလၢတ်ႈ၊ ၵႂၢမ်းတီႈတုမ်ႉတိူဝ်ႉပိူၼ်ႈၵေႃႈ ယႃႇပေလၢတ်ႈ၊ ၵႂၢမ်းသႄႉၼႄးပိူၼ်ႈၵေႃႈ ယႃႇပေလၢတ်ႈ။ ၼႆႉ ၵႂၢမ်းတႆးၼႆႉဝႃႈၵေႃႈ တၢင်းၼႃႈ ၵႂၢမ်းတႆးမီး ဢႃႇ လိုမ်းပႅတ်ႈဢႃႇ။ ဢၼ်ၼၼ်ႉ ပေႃးႁဝ်းလူဝ်ႇလႆႈလီ တေႃႇၼႃႈၵေႃႈႁႂ်ႈလီ လပ်ႉလင်ၵေႃႈႁႂ်ႈလီ ၼၼ်ႉၼႃႇ။ ၵႂၢမ်းတႆးပိူၼ်ႈဝႃႈႁိုဝ် တေႃႇၼႃႈၵၼ်ၵေႃႈႁႂ်ႈလီတေႃႇၵၼ် လပ်ႉလင်ၵေႃႈႁႂ်ႈလီတေႃႇၵၼ်ၼႃႇ။ ၵူၼ်းႁဝ်းၶႃႈၼႆႉ လီတေႃႇလီ ၵီးႁွမ်တေႃႇၼိူဝ်ႉသႃႇ ၼႃႇ လီတေႃႇၼႃႈ လႄႈ လပ်ႉလင်ၼႃႇ ၼႃႇ ၵႂၢမ်းတႆးဝႃႈႁိုဝ် ပေႃးႁဝ်းဝႃႈ ဢၼ်ၵူၼ်းတီႈလပ်ႉလင် ဢၼ်ဝႃႈၼၼ်ႉ ၵႆႉၵႆႉမီးၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉ မီး တေႃႈလဵဝ်တႄႉ ဢမ်ႇမီးယဝ်ႉၵႃႈ။ မိူဝ်ႈလဵဝ်တႄႉ မၼ်းၵူၼ်းလၵ်းလႅမ်ဢဝ်ၼေႃႈ။ ၵူၼ်းၼႆႉ တေႃႈလဵဝ်ၼႆႉ ၵူၼ်းလၵ်းလႅမ် ၵူၼ်းမီးတၢင်းႁူႉၼမ် ထႃႈတေဢမ်ႇမီး။ ၵူႈပွၵ်ႈၼႆႉ ၵႆႉယိၼ်းပိူၼ်ႈဝႃႈၼႃႇ မႃး မိူဝ်ႈဢုပ်ႇတေႃႇၼႃႈႁဝ်းတႄႉ ဢုပ်ႇမဵဝ်း ၵမ်းၼႆႉ ပေႃးၽၢတ်ႇႁဝ်းမိူဝ်းသမ်ႉ ဢုပ်ႇထႅင်ႈမဵဝ်း ၼၼ်ႉၼႃႇ။ ၼႆႉ ပိူၼ်ႈႁွင်ႉဝႃႈ တၢင်းၼႃႈမဵဝ်းၼိုင်ႈ တၢင်းလင်မဵဝ်းၼိုင်ႈၼႃႇ။ ႁဝ်းၶႃႈလူဝ်ႇ လူဝ်ႇမီးၸႂ် ႁူဝ်ၸႂ် ၽိူၵ်ႇသိုၼ်ႈၶၢဝ်သႂ် တေႃႇၼႃႈၵေႃႈယဝ်ႉ လပ်ႉလင်ၵေႃႈယဝ်ႉ လူဝ်ႇမိူၼ်ၵၼ်ၼႃႇ။ လူဝ်ႇဝႆႉမဵတ်ႉတႃႇ မဵတ်ႉတႃႇတြႃးၼႆႉၼႃႇ မဵတ်ႉတႃႇတြႃးၼႆႉ ဝႆႉမိူၼ်ၵၼ်ၶႃႈၵႃႈ။ လႆႈႁူပ်ႉၵၼ်ၵေႃႈ ဢုပ်ႇၵၼ်ၸိူင်ႉၼႆ ဢမ်ႇႁၼ်ၵၼ်သေၵေႃႈ လႆႈလၢတ်ႈတၢင်းလင်ၵေႃႈ ႁႂ်ႈမိူၼ်ၸိူင်ႉႁၼ်ၼႃႈၵၼ်ၼႆဢုပ်ႇၼႃႇ။ ႁႂ်ႈဝႆႉၸႂ်ၽိူၵ်ႇသိုၼ်ႈၶၢဝ်သႂ် ယဝ်ႉၵေႃႈ ၽိုၵ်းလၢတ်ႈၶေႃႈၵႂၢမ်းလီၼႃႇ။ ၼႂ်းၵႃႈၼႃႈၼႆႉ ပေႃႈမႄႈပီႈၼွင်ႉၶဝ် ဢမ်ႇပဵၼ်လႆႈၼႆ ယႃႇပေဝႃႈၼႃႇ၊ ဢမ်ႇပဵၼ်လႆႈၼႆ ယႃႇပေဝႃႈ၊ ပိူၼ်ႈႁွင်ႉဝႃႈ ၵူၼ်းငိူဝ်ႈဝႃႈၼႆ။ ဢမ်ႇပဵၼ်လႆႈ ယႃႇပေဝႃႈလႃးလႃး၊ ဢမ်ႇႁဵတ်းလႆႈ ယႃႇပေဝႃႈလႃးလႃး၊ ယၢပ်ႇၼႃႇ ယႃႇပေဝႃႈလႃးလႃး။ ၵႂၢမ်းသၢမ်ၶေႃႈၼႆႉ ပိူၼ်ႈဝႃႈ ပေႃးၽႂ်လၢတ်ႈၼႆ ပဵၼ်ၵူၼ်းငိူဝ်ႈလူင်ဝႃႈၼႃႇ။ ၶႃႈႁဝ်းၵေႃႈ ၵဵပ်းဢဝ်ၼႂ်းၵႂၢမ်းထႆး မႃးပိၼ်ႇပၼ်ပီႈၼွင်ႉတႆးႁဝ်း လႆႈထွမ်ႇၵၼ်ၵေႃႈ ၶႃႈၵေႃႈဢမ်ႇႁူႉဢမ်ႇမေႃလူးၼႃႇ။ တၢင်းႁူႉတႄႉ သူၸဝ်ႈၼႆႉ ႁူႉလိူဝ်ၶႃႈ၊ ပိင်ႇၺႃႇၵေႃႈ သူၸဝ်ႈၵျႃႉလိူဝ်ၶႃႈၼႃႇ။ ၵူၺ်းၵႃႈ ၶႃႈၼႆႉ ဝႃႇသၼႃႇပႃး ၸေႇတၼႃႇမီးၼႃႇ။ ဢၼ်ႁေၵေႃႈ ၵေႃႉတီႈႁူႉၵေႃႈ ႁဝ်းဢမ်ႇလၢတ်ႈၼၼ်ႉၵႃႈ၊ ႁဝ်းလၢတ်ႈတီႈၵေႃႉဢမ်ႇပႆႇႁူႉၼၼ်ႉၵႃႈၼေႃႈ။ ဢၢမ်းၽၢႆႇၼႃႈ သႄႉၽၢႆႇလင် ဝႃႈၼၼ်ၼႃႇ၊ ဢၢမ်းၽၢႆႇၼႃႈ သႄႉၽၢႆႇလင်။ ႁဝ်းဝႃႈ ပေႃးႁဝ်းၵႆႉဢုပ်ႇၵႆႉလၢတ်ႈၵၼ်ၼႃႇ မၼ်းၵေႃႈပၼ်သတိၵၼ်၊ ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင်။ တႆးႁဝ်းၵေႃႈ ပဵၼ်ၵူၼ်းၸိူဝ်ႉၶိူဝ်းလူင်ၶိူဝ်းၼိုင်ႈၼႃႇ၊ မီးဝၢၼ်ႈမီးမိူင်း ႁဝ်းၵေႃႈလူဝ်ႇမီးတၢင်းႁူႉၼမ်ၼမ်၊ ႁဝ်းလူဝ်ႇပဵၼ်ၵူၼ်းမီးတၢင်းႁူႉၼႃႇ။ တၢင်းႁူႉၼႆႉ ဢယေးယႂ်ႇၼေႃႈ။ ပေႃးမီးတၢင်းႁူႉ တေမီးငိုၼ်းမီးၶမ်းၼႃႇ၊ တေမေႃပူၵ်းပွင်တူဝ်ၵဝ်ႇၼႃႇ။ ဢထိၵၼႆႉ လူဝ်ႇလႆႈပူၵ်းပွင်တူဝ်ၵဝ်ႇ၊ ပူၵ်းပွင်တူဝ်ၵဝ်ႇၼႆႉ ႁႂ်ႈတူဝ်ၵဝ်ႇၼႆႉ ႁႂ်ႈပေႉတူဝ်ၼၼ်ႉၼႃႇၼေႃႈ၊ ႁႂ်ႈပေႉတူဝ် ယႃႇႁႂ်ႈလႆႈၶွႆပိူၼ်ႈၼႆၵႃႈ၊ ႁႂ်ႈပေႉတူဝ် မီးၵိၼ်မီးၸႂ်ႉ ဢၼ်ပီႈၼွင်ႉထႆးဝႃႈၼၼ်ႉၼႃႇ၊ မီးၵိၼ်မီးၸႂ်ႉၼႃႇ၊ ၵုမ်ႇၵိၼ်ၵုမ်ႇလူႇၼႆ ၵႂၢမ်းတႆးပိူၼ်ႈဝႃႈ ၵုမ်ႇၵိၼ်ၵုမ်ႇလူႇၼေႃႈ။ ႁႂ်ႈႁဝ်းလၵ်းလႅမ် ႁႂ်ႈႁဝ်းဢွၼ်ၵၼ်မီးတၢင်းလၵ်းလႅမ် မီးတၢင်းယဵၼ်ယႄႈ တူဝ်ယဵၼ်ယႄႈ ၸႂ်ယဵၼ်ယႄႈ သူပ်းယဵၼ်ယႄႈ၊ ႁႂ်ႈမီးတၢင်းလၵ်းလႅမ် ႁႂ်ႈမီးတၢင်းသတိပိင်ႇၺႃႇ ႁႂ်ႈမီးတၢင်းၶတ်းၸႂ်ႁႃတၢင်းႁူႉၼႃႇ၊ ႁႃတၢင်းႁူႉ ႁႃတၢင်းႁူႉပိင်ႇၺႃႇ ၵူႈဝၼ်းၵူႈဝၼ်း။ ပေႃးဝႃႈမိူဝ်ႈလဵဝ်ၼႆႉ ႁႃတၢင်းႁူႉလႆႈငၢႆႈၼႃႇ။ ၶဝ်ႈၵႂႃႇၼႂ်းယူႇထုပ်ႉ မီးၵူႈမဵဝ်း၊ ၶဝ်ႈၵႂႃႇၼႂ်းၵူးၵိူဝ်ႇ မီးၵူႈမဵဝ်း။ လူဝ်ႇႁႂ်ႈႁဝ်းၵႆႉၵူၺ်းၼႃႇၼေႃႈ။ ပေႃးႁဝ်းၵႆႉၼႆ ႁဝ်းၶႂ်ႈႁူႉလွင်ႈသင်ၼႆၵေႃႈ ႁဝ်းၵေႃႈလဵပ်ႈႁဵၼ်း။ ပေႃးလဵပ်ႈႁဵၼ်းမႃးၼႆ ႁဝ်းၵေႃႈမႃးလၢတ်ႈပၼ် ပေႃႈမႄႈပီႈၼွင်ႉတႆးႁဝ်း ထွမ်ႇငိၼ်းႁဝ်း ႁႂ်ႈၶဝ်လႆႈႁူႉၼႃႇ။ ၼိုင်ႈ ႁဝ်းၵႆႉလၢတ်ႈ ၼိုင်ႈၶႅၼ်းလီၼႃႇ။ မိူင်းၶႄႇၼႆႉ ပိူၼ်ႈလၵ်းလႅမ်ၼႆႉ ပိူၼ်ႈသွၼ်ၵၼ်ၶႃႈ။ ပိူၼ်ႈဝႃႈ ၶူင်ၸိုဝ်ႇၼႆဝႃႈ ၶူင်ၸိုဝ်ႇ သွၼ်ႁဵတ်းၶူးသွၼ် ႁႂ်ႈလႄႇဝၢၼ်ႈလႄႇမိူင်းၵႂႃႇ ငိုၼ်းလိူၼ်ၵေႃႈမၼ်းဢဝ် ပေႃးလႆႈၵိၼ်ၶဝ်ႈၵေႃႈလႆႈၼႃႇ သွၼ်လိၵ်ႈၵႂႃႇၸွမ်းဝၢၼ်ႈၸွမ်းၼႃးႁႂ်ႈၼႆ တပႄးၵေႃႈၵႂႃႇၸွမ်းမၼ်း မၼ်းၵေႃႈဢမ်ႇယွၼ်းငိုၼ်းၽႂ်ၼႃႇ။ ၶူးၼုင်ႈၵေႃႈဢမ်ႇယွၼ်း ငိုၼ်းၵေႃႈဢမ်ႇယွၼ်း သွၼ်လိၵ်ႈသွၼ်တၢင်းႁူႉႁႂ်ႈၵႂႃႇ။ တႄႇဝႃႈမိူင်းၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈလၵ်းလႅမ်ၼေႃႈ ပိူၼ်ႈႁဵတ်းမႃးႁိုင်ယဝ်ႉ ပိူၼ်ႈၶတ်းၸႂ်သွၼ်ၵၼ်ႁႂ်ႈမီးတၢင်းႁူႉၼႆႉ ပိူၼ်ႈႁဵတ်းမႃးပဵၼ် 400-500 ပီယဝ်ႉၼႃႇ ပီပွင်းပဵၼ် 400-500 ဢႃႇ။ ႁဝ်းၶႃႈၼႆႉသမ်ႉ ဢၼ်ပိူၼ်ႈၵူၼ်းထဝ်ႈၶႆႈဝႃႈၼႃႇ ပိူၼ်ႈၵူၼ်းထဝ်ႈၶႆႈ မိူဝ်ႈပၢၼ်ၸဝ်ႈၾႃႉသမ်ႉဝႃႈ ၸဝ်ႈၾႃႉၼႆႉဝႃႈ ပတေႇသရဵတ်ႈၼႆဝႃႈ ဢၼ်ၵူၼ်းဝၢၼ်ႈၵူၼ်းၼႃးၼႆႉ ၵတ်ႉၵႃႈမီးၵျွင်းမုၼ်ၸဝ်ႈဢႃႇ လႆႈႁဵၼ်းပိင်ႇၺႃႇၼႆဝႃႈ။ ပေႃးၼၼ်ၼႆ ပိင်ႇၺႃႇၼႂ်းလေႃးၵႃႉၼႆႉ ႁဝ်းဢမ်ႇမေႃၼမ် တၢင်းလၵ်းတၢင်းလႅတ်းၼႆႉ ၵွပ်ႈပိူဝ်ႈဝႃႈ ၶုၼ်ၶဝ်ၼၼ်ႉ ပေႃးပၼ်ႁႅင်းၼႃႇ ပၼ်ပတေႇသရဵတ်ႈၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်မႃး ၸင်ႇဝႃႈႁဝ်းၼႆႉ ၶိူဝ်းယႂ်ႇၼႃႇ ပဵၼ်ၵူၼ်းၶိူဝ်းယႂ်ႇ မီးၵူႈၸွၵ်းၵူႈၸဵင်ႇ မီးၵူႈဝၢၼ်ႈၵူႈမိူင်း ၵူၺ်းၵႃႈ ႁဝ်းၶႃႈၶၢတ်ႇဢီႈသင်ၼႆ ႁဝ်းၶႃႈၶၢတ်ႇလွင်ႈ မိူၼ်ၸိူင်ႉပီႈၼွင်ႉၶႄႇၼၼ်ႉၼႃႇ ပိူၼ်ႈႁွင်ႉဝႃႈ ၶူင်ၸိုဝ်ႇၼႃႇ။ ႁဝ်းၶႃႈၶၢတ်ႇၶူးသွၼ် ၶူးသွၼ်ဢွၼ်လီ တေမႃးသွၼ်ႁဝ်းလၵ်းလႅမ် သွၼ်ႁဝ်းၽုၵ်ႇသွမ်ႈ ႁဵတ်းၼႃးႁဵတ်းသူၼ် လဵင်ႉၵႆႇလဵင်ႉမူ သွၼ်ႁႂ်ႈႁဝ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း သွၼ်ႁႂ်ႈႁဝ်းပူၵ်းပွင်တူဝ်ၵဝ်ႇ မီးငိုၼ်းမီးၶမ်းၼႆႉ ႁဝ်းၶၢတ်ႇ။ မိူဝ်ႈႁဝ်းၶၢတ်ႇ ႁဝ်းၵေႃႈလႆႈၼႃႈလဵၵ်ႉၼႃႇ။ ပေႃးထိုင်ပၢၼ်ႁဝ်းၵေႃႈ ပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ တေႃႈလဵဝ်ၼႆႉ မိူဝ်ႈလဵဝ်ၼႆႉ ပေႃးၶႂ်ႈမီးတၢင်းႁူႉ ႁႂ်ႈၵႂႃႇတူၺ်းၼႂ်းယူႇထုပ်ႉ ႁႂ်ႈၵႂႃႇတူၺ်းၼႂ်းၵူႇၵိူဝ်ႇ ႁဵၼ်းၵၼ်ၼမ်ၼမ် ယႃႇပေယူႇလၢႆ။ ပေႃးတၼ်း ႁႂ်ႈႁဵၼ်းတၢင်းႁူႉတၢင်းမေႃ၊ ၶႂ်ႈမေႃၶဝ်ႈၶႃမူၵေႃႈ ပိူၼ်ႈသွၼ်၊ ၶႂ်ႈမေႃၶဝ်ႈမၼ်းၵႆႇၵေႃႈ ပိူၼ်ႈသွၼ်ၼႃႇ၊ တႃႇႁဵတ်းၵိၼ်တႄႉၸမ်ႉ ႁဵတ်းၽၵ်းၵိၼ်ၼႆႉ ႁႂ်ႈၸိူင်ႉႁိုဝ်ႁႂ်ႈဝၢၼ်ၼႆ ပိူၼ်ႈသွၼ်ၵူႈမဵဝ်းၶႃႈ။ ၼႂ်းၼၼ်ႉ လၢႆးႁဵတ်းၽၵ်းၼႃႇ၊ ပေႃးႁဝ်းဢမ်ႇၵႂႃႇတူၺ်းၼၼ်ႉၼႃႇ ႁဝ်းတေဢမ်ႇမေႃႁဵတ်းၼႃႇ ၽၵ်းဝၢၼ်ဝၢၼ်။ လုင်းသြႃႇတႄႉဢမ်ႇမေႃ သူၸဝ်ႈတႄႉတေမေႃၵႃႈ။ လုင်းသြႃႇတႄႉ ႁုင်ၽၵ်းၵေႃႈ သႂ်ႇထူဝ်ႇၼဝ်ႈ သႂ်ႇၵိူဝ် မၢၵ်ႇၽိတ်ႉ ၼိၼ်ႉ ၵႃႈၼႆႉၵူၺ်းဢမ်ႇၸႂ်ႈ။ ဢေႃႈ ပေႃးၵႂႃႇတူၺ်းၼႂ်းယူႇထုပ်ႉ ၼႂ်းၵူႇၵိူဝ်ႇၼႆႉ ပိူၼ်ႈသႂ်ႇ ၶႃးႁွမ်ဝႃႈ၊ ၶႃးႁွမ်ၼႆႉပဵၼ်ယႃဝႃႈၼၼ်ႉ၊ ၶႃးႁွမ်ဝႃႈ ႁူဝ်ၶႃႈဝႃႈ ၶိင်ဝႃႈ မီႇႁေႃဝႃႈ မီႇလႅင်ဝႃႈ မၢၵ်ႇၶိူဝ်သူမ်ႈဝႃႈ မၢၵ်ႇၵႅင်းဝႃႈ ဢူဝ်ႈ ပဵၼ်ယႃထိူၼ်ႇယႃၶိူဝ်းလၢႆလၢႆ။ ပေႃးၵိၼ်ယဝ်ႉၵေႃႈ ပဵၼ်ယႃ ပဵၼ်ပၢႆးယူႇလီၼႃႇ။ မၢၵ်ႇၽိတ်ႉပွမ်ၵေႃႈ ပိူၼ်ႈသႂ်ႇ ၼၼ်ႉၼႃႇ ႁဝ်းဝႃႈ လူဝ်ႇၵႂႃႇလဵပ်ႈႁဵၼ်းၼၼ်ႉဝႃႈၼၼ်။ တၢင်းႁူႉၼႆႉ မီးၼမ်ၼႃႇၼေႃႈ ၼၼ်ႉၼႃႇ။ ၵမ်ႈမွင်းၼႃႇ ပဵၼ်မွင်းသိပ်းႁႃႈ ၵႃႈၼႆႉၼေႃႈ။ ယွၼ်းလီၵႃႈၼႆႉၵွၼ်ႇ ပေႃႈမႄႈပီႈၼွင်ႉႁဝ်းၶဝ် ယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးႁႂ်ႈၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။